ၵေႃႈ ႁဝ်းၶႃႈတေမႃးထွမ်ႇတူၺ်းထႅင်ႈ တီႈၼႂ်းၼႃႈတီႈ ၸုမ်းသိုၵ်းယၢင်းၶဝ် ဢုပ်ႉပိူင်ႇၵုမ်းၵမ်ၼၼ်ႉ ဢၼ်ပဵၼ်ၸုမ်းၵျႃႇၽႅၼ်ႉ တိုၵ်ႉၵိုတ်းယူႇၼႆၶႃႈၼေႃႈ။ ဢၼ်ပဵၼ်ၵူၼ်းပိုၼ်ႉတီႈၶဝ်လၢတ်ႈၼႄဝႃႈ ၵူၼ်းပိုၼ်ႉတီႈၶဝ်လၢတ်ႈၼႄဝႃႈ ၼႂ်းၼႃႈတီႈသိုၵ်းယၢင်းၶဝ်ၵုမ်းၵမ်ဝႆႉၼၼ်ႉ ပဵၼ်ဢွင်ႈတီႈ မၢင်ဢွင်ႈတီႈၼၼ်ႉ ၸုမ်းၵျႃႇၽႅၼ်ႉတိုၵ်ႉမီးယူႇၼႆလႄႈ ဢၼ်တီႈၶႃႈႁဝ်းၸၢႆးဝၼ်းလႆႈႁပ်ႉၶၢဝ်ႇမႃးၼၼ်ႉၵေႃႈ ပဵၼ်ၵူၼ်းၼႂ်းၼႃႈတီႈ ပဵၼ်ၵူၼ်းၼႂ်းပိုၼ်ႉတီႈၼၼ်ႉသေ တေလၢတ်ႈၼႄတီႈဢွင်ႈတီႈမၼ်းတႄႉတႄႉၵေႃႈ ၶႃႈႁဝ်းၵေႃႈဢမ်ႇႁတ်းလၢတ်ႈ ၵွပ်ႈပိူဝ်ႈသင် မၼ်းတေၵႂႃႇတုမ်ႉတိူဝ်ႉ ပေႃႈမႄႈပီႈၼွင်ႉၵူၼ်းမိူင်းၸိူဝ်းၼၼ်ႉ ဢၼ်လႆႈႁူႉလႆႈႁၼ်ၵေႃႈ ၵူဝ်လႆႈတၢင်းယၢပ်ႇၽိုတ်ႇၸိူဝ်းၼႆႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢမ်ႇပႆႇၽဵဝ်ႈမူၺ်ႉလႆႈ တင်းမူတ်းတင်းသဵင်ႈ ဢၼ်တီႈလႆႈၽဵဝ်ႈမူၺ်ႉၵႂႃႇၼၼ်ႉ တီႈဢၼ်ႁဝ်းႁၼ်ယူႇၼၼ်ႉၶႃႈၼေႃႈ ဢၼ်တီႈမၢၼ်ႈၶဝ်မၢၵ်ႇပွႆႇမၢၵ်ႇယုပ်ႈပႅတ်ႈႁိူၼ်းၸိူဝ်းၼၼ်ႉ မၢၼ်ႈတင်းယၢင်းၸုမ်း BGF ႁိုဝ် တပ်ႉပႂ်ႉလႅၼ်လိၼ်ၶဝ် ယၵ်ႉမိုဝ်းၵၼ်ႁေ ၵူၺ်းၵႃႈ ၶၢႆႉၵႂႃႇပွတ်းဢွၼ်ႇတွၼ်ႈၼိုင်ႈသေ ၵမ်ႈၽွင်ႈၵေႃႈ ဢၼ်လႆႈၶၢႆႉၶဝ်ႈၵႂႃႇ မိူဝ်းၵႂႃႇၼႂ်းမိူင်းတႆး ၶဝ်ႈၵႂႃႇပွတ်းထုင်ႉပူင်း ႁိုဝ် လွၵ်ႉၸွၵ်ႇ ၶိုၼ်ႈမိူဝ်းၵႂႃႇတၢင်းမိူင်းၵိုင်။ ၽၢႆႇတၢင်းတူၵ်းမိူင်းၵိုင်ၼႆႉ ၶဝ်တေယၢႆႉမႃးဢွၵ်ႇ ၶဝ်တေယၢႆႉမႃးပွႆႇတၢင်းဢွၵ်ႇသဵၼ်ႈတၢင်းၵႃးမိူင်းၵိုင် ၼမ်ႉလၼ်ႈထႅင်ႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်လႃႇၼႆ ၼႂ်းၼႃႈတီႈၸိူဝ်းၼႆႉ သမ်ႉပဵၼ်ၽႂ်ယူႇလႃႇၼႆ တေဢဝ်လွၵ်ႉၸွၵ်ႇမိူင်းၵိုင် လွၵ်ႉၸွၵ်ႇ သၼဵၼ်း ဝၢၼ်ႈယိူင်း မိူင်းၵိုင် ၼမ်ႉလၼ်ႈ သီႇပေႃႉ ဢၼ်ၼႆႉ ၼမ်ႉလၼ်ႈ သီႇပေႃႉ ၵျွၵ်ႉမႄးၼႆႉ ပိူၼ်ႈတေၵႅတ်ႇဢဝ်ႁႂ်ႈမၼ်းလူင်းမႃးႁႂ်ႈၼႆၶႃႈၼႃႇ။ ပေႃးတၢင်းပုၼ်ႉၵေႃႈ ပေႃးဝႃႈပိူၼ်ႈၵႅတ်ႇဢဝ်ၸုမ်းဢၼ်လဵၵ်ႉလဵၵ်ႉၼၼ်ႉမႃးပွႆႇၼႂ်းၼႃႈတီႈၸုမ်းတႆးႁဝ်းၶႃႈယူႇ ဢမ်ႇဝႃႈၸုမ်းပျီႇသူႉၸိတ်ႉၵေႃႈလီ ဢမ်ႇဝႃႈၸုမ်း SSPP ႁဝ်းၶႃႈၵေႃႈလီၼႆႉ ဢၼ်တီႈပဵၼ်ၸုမ်းယႂ်ႇလႄႈ ပဵၼ်ႁူဝ်ၼႃႈၸုမ်းယႂ်ႇၼႆႉ တေယူႇၼႂ်းၼႃႈတီႈဝႃႉ UWSA ၵုမ်းၵမ်ႁေ ဢမ်ႇမီးၸုမ်းသိုၵ်း SSPP ယူႇၸွမ်း။ မိူၼ်ၸိူင်ႉၼင်ႇတီႈၸႄႈဝဵင်းမိူင်းယႆၼႆႉၵေႃႈမီးၶဝ် ၵူၺ်းၵႃႈတီႈၼႆႈဢမ်ႇမီးသိုၵ်း SSPP ဢဝ်ႁူမ်ႇလူမ်ႈ ၵွပ်ႈပိူဝ်ႈဝႃႈပဵၼ်သိုၵ်းဝႃႉဢဝ်ႁူမ်ႇလူမ်ႈပၼ်တင်းပိုၵ်း။ ၵွပ်ႈပိူဝ်ႈၼၼ်လႄႈ ၸဝ်ႈသိုၵ်းလူင်ၸၢႆးသူးႁဝ်း ယၢမ်ႈလၢတ်ႈဝႃႈ ၼႂ်းၸႄႈဝဵင်းမိူင်းယႆၼႆႉ ၼႂ်းၸႄႈဝဵင်းမိူင်းယႆၼႆႉ ႁဝ်းတေဢဝ်ပုၼ်ႈၽွၼ်းလႄႈ ၵႅတ်ႇၶႄပၼ်ပေႃႈမႄႈပီႈၼွင်ႉၵူၼ်းမိူင်းဢိူဝ်ႈၼႆ ၸႂ်ႈတႄႉယူႇၶႃႈၸဝ်ႈၶဝ် မႅၼ်ႈတႄႉယူႇၶႃႈၸဝ်ႈၶဝ်။ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉ ပဵၼ်ၸိူင်ႉႁိုဝ်ၶႃႈ၊ ပိူင်ပဵၼ်လွၵ်းလၢႆးမၼ်း မီးၸိူင်ႉႁိုဝ်ၶႃႈၸဝ်ႈ။ ဢၼ်တီႈၸဝ်ႈႁဝ်းယၢမ်ႈလၢတ်ႈဝႃႈ ၼႂ်းၸႄႈဝဵင်းမိူင်းယႆၼႆႉ ဢၼ်ပူၵ်းဢႃႇလၢမ်ႇတႆးႁေ ႁေႃႈၵႃးၶဝ်ႈၵႂႃႇၼၼ်ႉ ၵမ်းလိုၼ်းသုတ်းမႃး ပိူၼ်ႈႁူႉၵၼ်မူတ်းဝႃႈ ဢဝ် ဢၼ်တီႈဝႃႉ ဢၼ်ပဵၼ်ပႆလႅၵ်ႈလၢႆႈၵၼ် ဢၼ်မႃးတိုၵ်း RCSS ၶိုၼ်းပဵၼ်ပႆလႅၵ်ႈလၢႆႈၵၼ် တင်းလွၵ်ႉသွၵ်ႇၼၼ်ႉၶိုၼ်းမိူဝ်း။ ၵမ်းၼႆႉ ယိၼ်းၶၢဝ်ႇဝႃႈ ပေႃးတၢင်းႁွင်ႇၼႆႉ ဢမ်ႇပေႃးဢမ်ႇသဝ်းၼႆလႄႈ ဝႃႉၸိူဝ်းၼႆႉ တႃႇတေပွၵ်ႈၶိုၼ်းမိူဝ်းပၢင်သၢင်း ဢမ်ႇတၼ်းထိုင် မိူဝ်းထိုင်တၢင်ႉယၢၼ်းၼႆ ၶိုၼ်းထွႆလူင်းမႃးယူႇတီႈမိူင်းယႆ။ ၵူၺ်းၵႃႈ ဢၼ်မႃးယူႇတီႈၼႂ်းမိူင်းယႆၼႆႉ ဢမ်ႇၸႂ်ႈဝႃႈယူႇၼႂ်းဝဵင်း ၵူၺ်းၵႃႈ မႃးယူႇဝႆႉၸွမ်းသၢပ်ႇဝၢၼ်ႈသၢပ်ႇဝဵင်း ၸႃႉၵႂႃႇၸိူဝ်းၼႆႉၼႆႉ ဢၼ်ၼၼ်ႉမၼ်းပဵၼ်တွၼ်ႈ ဢၼ်ႁဝ်းၶႃႈလူဝ်ႇမူၼ်ႉမႄးထႅင်ႈတင်းၼမ်ၶႃႈၼႃႇ ၼႂ်းၸုမ်း SSPP ႁဝ်းၶႃႈ။ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်း ဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႂ်ႈသႄႉသူၸဝ်ႈ ၸင်းသူၸဝ်ႈၼႃႇၼႆ။ ပေႃးသူၸဝ်ႈပၼ်ၸိုဝ်ႈသဵင်သူၼဝ်ႈယူႇ ႁဵတ်းၼႆတိၵ်းတိၵ်း ၵူၼ်းဝၢၼ်ႈၵူၼ်းမိူင်း တႃႇတေၼပ်ႉယမ်သူၸဝ်ႈ တႃႇတေႁဵတ်းႁႂ်ႈသူၸဝ်ႈမီးၸိုဝ်ႈသဵင်ဢၼ်လိုဝ်းလင်လႄႈ လီၶိုၼ်ႈမႃးၼၼ်ႉ ယၢပ်ႇတႄႉတႄႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈမႃးထတ်းတူၺ်း ပေႃးတိုၵ်ႉဢဝ်ၵူၼ်းၽၢၼ်ၸိူဝ်ႉ ၵူၼ်းၽၢၼ်ၶိူဝ်း ၵူၼ်းဢမ်ႇမီးပေႃႈ ၸႃႉၵႂႃႇၸိူဝ်းၼၼ်ႉၼႃႇ မႃးႁဵတ်းၶုၼ်ၼႂ်းမုၵ်ႉၸုမ်း SSPP ႁဝ်းၶႃႈ ပေႃးၼႆၸိုင် တႃႇဝႃႈတႆးႁဝ်းၶႃႈ တေၽွမ်ႉႁူမ်ႈၵၼ်ၼၼ်ႉ မၼ်းတိုၼ်းႁၢင်ႇၵႆၵၼ်ၵႂႃႇတိၵ်းတိၵ်းၶႃႈ။ ပေႃးဝႃႈႁၢင်ႇၵႆၵၼ်ၵႂႃႇတိၵ်းတိၵ်း ၵမ်းၼႆႉ ႁဝ်းၶႃႈတေႁိုဝ်လႃႇၼႆ ၼႂ်းပိူင်ပဵၼ်တႄႉမီးတႄႉၼၼ်ႉၼႆ ပေႃးပဵၼ်ၵူၼ်းၼႂ်းမိူင်း ႁိုဝ်ဢမ်ႇၸႂ်ႈၵူၼ်းတၢင်ႇၶိူဝ်းၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၼႂ်းမုၵ်ႉၸုမ်း SSPP ၶႃႈၼၼ်ႉ လူဝ်ႇလႆႈတႅင်ႇတင်ႈဢဝ်ၵူၼ်းၼႂ်းပိုၼ်ႉတီႈ ႁိုဝ်ၵူၼ်းၸၢဝ်းၶိူဝ်းတႆး ဢၼ်ၸႅတ်ႈၸၢင်ႇ ဢၼ်ပဵၼ်မွၵ်ႇၼႃႈ ၽူႈယႂ်ႇၵူၼ်းလူင်ႁဝ်းၶႃႈၼၼ်ႉၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉၵႂႃႇၸၼ်ဢဝ်ၵူၼ်းဢမ်ႇမီးပေႃႈ မိူၼ်ၸိူင်ႉၼင်ႇ ၸဝ်ႈသိူဝ်ထႅၼ်းႁိုဝ်ၼႆႉ ၸဝ်ႈသိူဝ်ထႅၼ်းၼႆႉ ၸၢႆးၵျေႃႇသိင်ႇၼႆႉ မၼ်းဢမ်ႇမီးပေႃႈၶႃႈ။ မႄႈမၼ်းၵႂႃႇၼွၼ်းၸွမ်းၽႂ် ပေႃႈမၼ်းပဵၼ်ၽႂ်ၼႆ ႁဝ်းၶႃႈတမ်းယၢမ်ႈႁူႉသေပွၵ်ႈၸႃႉၶႃႈ။ ဢၼ်ၼႆႉလႄႈ မၼ်းၵႂႃႇႁပ်ႉၵိၼ်ၸၢင်ႈမၢၼ်ႈသေ ၶိုၼ်းမႃးၵဝ်းတဝ်ယူႇၼႂ်းမိူင်းတႆးႁဝ်းၶႃႈ။ သူၸဝ်ႈသမ်ႉယုၵ်ႉဢဝ်မႃးပဵၼ်ၶုၼ်။ ၵမ်းၼႆႉ ဢၼ်တီႈယုၵ်ႉမႃးပဵၼ်ၶုၼ်ၼႆႉၵေႃႈ ဢမ်ႇၸႂ်ႈၵူၼ်းလူင်ၼႂ်းမုၵ်ႉၸုမ်း SSPP ႁဝ်းၶႃႈႁေၵေႃႉ သမ်ႉပဵၼ်ဢၼ်မိူၼ်ၸိူင်ႉၼင်ႇ ၸဝ်ႈၸေႃးမိူင်း ႁိုဝ်ပဵၼ်သိုၵ်းဝႃႉ ၸုမ်း 171 မိူင်းတူၼ် ႁူၺ်ဢေႃၼႆႉ မိူဝ်းယိပ်းၵမ်ဝႆႉၼႂ်းမုၵ်ႉၸုမ်း SSPP လႄႈ ဢၼ်ပဵၼ်တႆးၸႅတ်ႈၼၼ်ႉ လၢတ်ႈသင်ၵေႃႈ တိုၼ်းဢမ်ႇမီးဢႃႇၼႃႇၶႃႈ။ လၢတ်ႈသင်ၵေႃႈ တိုၼ်းဢမ်ႇမီးၽႂ်ၵူဝ်။ ၵွပ်ႈပိူဝ်ႈၼၼ်လႄႈ ဢၼ်ယိပ်းႁူဝ်ၸုမ်း SSPP ႁဝ်းၶႃႈၼၼ်ႉ မၼ်းဢမ်ႇၸႂ်ႈတႆးၸႅတ်ႈလႄႈ မၼ်းၸင်ႇလႆႈလူင်းတူင်ႈမႃးႁဵတ်းၼႆယူႇၶဝ် ၶိူဝ်းၶိူဝ်းယႂ်ႇယႂ်ႇၶဝ်။ ၼႃႇ။ လွင်ႈတၢင်းၸိူဝ်းၼႆႉ ဢမ်ႇၸႂ်ႈဝႃႈ မႂ်းပေႃးႁူႉၼႃႇလႃႇ ဢေႈ ၼႆ ၵဝ်ၶႃႈဢမ်ႇႁူႉၶႃႈ ပိုၼ်းၸိူဝ်းၼႆႉ။ ၵွပ်ႈပိူဝ်ႈဝႃႈ ၽူႈႁူႉ ၽူႈလူင်ႉလႅၼ်ႇၵၢၼ်မိူင်းၵၢၼ်သိုၵ်း ၽူႈလူင်ႉလႅၼ်ႇဢၼ်တီႈပူၼ်ႉမႃးၸိူဝ်းၼၼ်ႉလႄႈ တေဢဝ်ၼႆႉၵႂႃႇတၢင်းၼႃႈ။ တႃႇဝႃႈၼႂ်းမုၵ်ႉၸုမ်း SSPP ၶႃႈ တေၽွမ်ႉႁူမ်ႈၵၼ်သေ တႃႇတေတင်ႈမႃးမိူင်းတႆး ႁႂ်ႈမၼ်းပဵၼ်ၾႅတ်ႇတရႄႇ ၵူႈၸၢဝ်းၶိူဝ်းယူႇႁူမ်ႈၵၼ်ၸွမ်းၵၼ် ၼင်ႇၵတ်းၵတ်းယဵၼ်ယဵၼ်ၼၼ်ႉၼႆႉ မၼ်းပဵၼ်လႆႈၼႆၶႃႈ။ မၼ်းပဵၼ်လႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးၶႂ်ႈႁႂ်ႈမၼ်းပဵၼ်လႆႈ ပေႃးၼႆၸိုင် SSPP ၼၼ်ႉ တေလႆႈထွတ်ႇသိူဝ်ႈၶူဝ်းၼႆႉပႅတ်ႈတင်းမူတ်းၶႃႈ။ ပေႃးဝႃႈထွတ်ႇသိူဝ်ႈၶူဝ်းၼၼ်ႉပႅတ်ႈတင်းမူတ်းယဝ်ႉ ယွမ်းဝၢင်းၵၢင် လၢၵ်ႈၼၢၵ်ႈၵွင်ႈၵၢင်ႇႁိုဝ် ဢမ်ႇၼၼ် ဢမ်ႇဝၢင်းလၢၵ်ႈၼၢၵ်ႈၵွင်ႈၵၢင်ႇၵေႃႈယဝ်ႉ ၵူၺ်းၵႃႈႁႂ်ႈထွတ်ႇပႅတ်ႈသိူဝ်ႈၶူဝ်းသိုၵ်း SSPP ဢၼ်ပဵၼ်သိူဝ်ႈၶူဝ်းၶဵဝ်ၼၼ်ႉ တင်းမူတ်းသေ မႃးပဵၼ်လႅၵ်ႈလၢႆႈထႅင်ႈ ၸူးထႅင်ႈသိူဝ်ႈ ပဵၼ်ထႅင်ႈသီၼိုင်ႈ ဢမ်ႇၸႂ်ႈသိုၵ်းၶူဝ်းလၢႆးၵေႃႈယဝ်ႉ ႁႂ်ႈပဵၼ်သီမၼ်းထႅင်ႈမဵဝ်းၼိုင်ႈၼႆ။ ၵွပ်ႈပိူဝ်ႈၼၼ်လႄႈ သိူဝ်ႈၶူဝ်းသိုၵ်း SSPP ဢၼ်ပဵၼ်ယူႇၼုင်ႈယူႇၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ၵူၼ်းလူင်ၼႂ်းမုၵ်ႉၸုမ်း SSPP မိူၼ်ၸိူင်ႉၼင်ႇၸဝ်ႈၸေႃးမိူင်းလႆႈဝၢင်းၽႅၼ်ဝႆႉ ၼင်ႇႁိုဝ်တႆးတေဢမ်ႇၽွမ်ႉၵၼ် ၼင်ႇႁိုဝ်တႆးတေသႄႉၵၼ် ၼင်ႇႁိုဝ်တႆးတေလႃႇၵၼ် ၼင်ႇႁိုဝ်တႆးတေဝႃႈၵၼ် ဢၼ်ၼႆႉမၼ်းၶဝ်ႈဢွၵ်ႇပိူၼ်ႈဝၢင်းၽႅၼ်ဝႆႉမူတ်းလႄႈ ၵမ်းၼႆႉဢၼ်ႁဵတ်းသိူဝ်ႈၶူဝ်းသိုၵ်း SSPP ဢွၵ်ႇတီႈဝၢၼ်ႈႁႆးၼၼ်ႉ ပဵၼ်ႁူင်းၵၢၼ်ဝႃႉတင်းပိုၵ်းလႄႈ ဢၼ်တီႈႁဵတ်းဢွၵ်ႇမႃးၸိူဝ်းၼၼ်ႉ ဢဝ်ၵႂႃႇသႂ်ႇဝႆႉပၼ်ၸုမ်းၵျႃႉၽႅၼ်ႉၵမ်ႈၽွင်ႈ ယဝ်ႉၵေႃႈဢဝ်သႂ်ႇဝႆႉပၼ်ၸုမ်းဝႃႉၵမ်ႈၽွင်ႈ ဢၼ်ၼႆႉ မၼ်းႁဵတ်းႁႂ်ႈၸိုဝ်ႈသဵင်တႆးႁဝ်းၶႃႈလူႉၶႃႈ။ မၼ်းႁဵတ်းႁႂ်ႈၸိုဝ်ႈသဵင်ၼႂ်းမုၵ်ႉၸုမ်း SSPP ႁဝ်းၶႃႈ လပ်းသိင်ႇလူင်းၵႂႃႇထႅင်ႈၶႃႈၼႃႇ။ ဢၼ်ၼႆႉၶႃႈႁဝ်းတေလၢတ်ႈၼႄႁေ ၵွပ်ႈပိူဝ်ႈဢၼ်တီႈၶႃႈႁဝ်းလၢတ်ႈၼႄၼႆႉၼႆႉ မိူဝ်ႈလူင်းပိုၼ်ႉတီႈႁႃႉၼႆၵေႃႈ ၶႃႈဢမ်ႇၸႂ်ႈၵူၼ်းပိုၼ်ႉတီႈၶႃႈ။ ၵူၼ်းပိုၼ်ႉတီႈၶဝ်ႁူႉဢေႃႈ တႃၶဝ်ၸဝ်ႈဢမ်ႇလႆႈဝွတ်ႈ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တီႈဢၼ်ႁဝ်းၶႃႈတေလၢတ်ႈၵႂႃႇၸိူဝ်းၼႆႉ မၼ်းတေၵႂႃႇတုမ်ႉတိူဝ်ႉၽႂ်ၵေႃႈယဝ်ႉၶႃႈ။ ၵူၺ်းၵႃႈ သူၸဝ်ႈလီလႆႈထတ်းသၢင်တူၺ်းလီလီ လီလႆႈထတ်းတူၺ်းလွင်ႈဢၼ်ပိူင်ပဵၼ်တႄႉမီးတႄႉၼၼ်ႉလီလီၶႃႈဢေႃႈၼႃႇ။ ၵွပ်ႈပိူဝ်ႈဢၼ်ပိူင်ပဵၼ်တႄႉမီးတႄႉၼၼ်ႉ ႁဝ်းၶႃႈတေႁဵတ်းၵႂႃႇၸွမ်းၸိူင်ႉႁိုဝ် ႁဝ်းၶႃႈတေၵႂႃႇၸွမ်းငဝ်းလၢႆးဢၼ်လႂ် ႁဝ်းၶႃႈတေႁဵတ်းၸွမ်းပၵ်းပိူင်ဢၼ်လႂ် ဢၼ်ၼႆႉၶႃႈ ပဵၼ်လွင်ႈယႂ်ႇသေပိူၼ်ႈၶႃႈ တင်းမူတ်းတင်းသဵင်ႈၼႆႉၼႃႇ ပဵၼ်လွင်ႈယႂ်ႇသေပိူၼ်ႈတင်းမူတ်းတင်းသဵင်ႈၶႃႈ။ ၵူၺ်းၵႃႈ ပေႃးႁဝ်းၶႃႈလၢတ်ႈၵႂႃႇၸိူင်ႉၼႆသမ်ႉ ၵမ်ႈပႃႈၼမ်ၼႆ ဢၼ်ၵူၼ်းဢမ်ႇမီးဢွၵ်းၼၼ်ႉ တေၶႂ်ႈမႃးႁႅမ်ၵဝ်ၶႃႈတၢႆတိၵ်းတိၵ်းၶႃႈၼႃႇ။ သမ်ႉလၢတ်ႈၵႂၢမ်းတႆး ၵူၺ်းၵႃႈ ဢွၵ်းဢေႃမၼ်းပဵၼ်တႆးႁႃႉၼႆ ၵဝ်ၶႃႈဢမ်ႇႁူႉ။ ၵူၼ်းႁဝ်းၵိူတ်ႇဢွၵ်ႇမႃးၼိုင်ႈၵေႃႉၼႆႉ တႃႇတေဢဝ်ႁႂ်ႈမၼ်းယႂ်ႇမႃး တေႃႇပေႃးၸႂ်ႉၵိၼ်ႁႅင်းၵၢၼ်လႆႈၼႆႉ မႄႈမၼ်းပေႃႈမၼ်း လႆႈသဵင်ႈငိုၼ်းၵႂႃႇ ၵႃႈႁိုဝ်ယဝ်ႉ ၶဝ်ႈမူတ်းၵႂႃႇ လၢႆယွင်ႈလၢႆယေး ဢၼ်ၼႆႉၶႃႈ လီလႆႈဝူၼ်ႉ လီလႆႈၸဵၼ်းၸႃးတႄႉတႄႉၶႃႈ လွင်ႈၼႆႉၼႃႇ လီလႆႈဝူၼ်ႉ လီလႆႈၸဵၼ်းၸႃးတႄႉတႄႉၶႃႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၵူၼ်းမိူင်းဢွၵ်ႇမႃးလၢတ်ႈ ပိူင်ပဵၼ်ဢၼ်ၵူၼ်းမိူင်းဢွၵ်ႇမႃးသႄႉယူႇၼႆႉ လွင်ႈတႄႉၼၼ်ႉ သူဢမ်ႇယၢမ်ႈပိုတ်ႇၽိူၺ် သူဢမ်ႇယၢမ်ႈလၢတ်ႈၼႄၵူၼ်းတင်းၼမ်လႆႈ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈ ပိူင်ပဵၼ်ဢၼ်ႁဝ်းၶႃႈတေလႆႈထတ်းသၢင်ၼႃႇ ၼႂ်းၼိူဝ်လိၼ်တႂ်ႈလိၼ် ႁဝ်းၶႃႈ ၼႂ်းမိူင်းတႆးပတ်းပိုၼ်ႉၼႆႉ ၸၢဝ်းၶိူဝ်းၼႆႉယူႇတီႈၼႆႈ ၸၢဝ်းၶိူဝ်းၼႆႉယူႇတီႈၼၼ်ႈ ၸၢဝ်းၶိူဝ်းၼႆႉယူႇတီႈၼၼ်ႈ ႁဝ်းမႃးၽွမ်ႉႁူမ်ႈၵၼ်သေ ဢွၼ်ၵၼ်ပူၵ်းပွင်ပၼ် ၽဝၸၢတ်ႈပၢၼ်ၵူၼ်းမိူင်းႁဝ်းၶႃႈ ဢွၼ်တၢင်းလႄႈ ၸင်ႇၵွႆႈမႃးလွၵ်ႇလႅၼ်ၵၼ်ၶိုၼ်း ၼႂ်းတပ်ႉသိုၵ်းသူၸဝ်ႈၼၼ်ႉ ၶႃႈဝူၼ်ႉဝႃႈ တေပဵၼ်ဢၼ်ၶိုၼ်ႈယႂ်ႇႁိူဝ်ႈႁိူင်းသေ ဢၼ်ပဵၼ်ယူႇမိူင်းတႆးမၢၼ်ႈၼႆႉ ၵမ်းလဵဝ်ၶႃႈၼႃႇ။ ဢၼ်ၼႆႉမၼ်းပဵၼ်ပိူင်ပဵၼ် ၼႂ်းၽႅၼ်ၵၢၼ် ၵႃႈၶိုဝ်းဢွၼ်ႇ ၶႂ်ႈဢုပ်ႉပိူင်ႇမိူင်းတႆး ၵူၺ်းၵႃႈ မၼ်းဢမ်ႇပဵၼ်လႆႈၶႃႈ။ သင်ဝႃႈ SSPP ႁၢႆၵႂႃႇၼႆၵေႃႈ သိုၵ်း RCSS ၼႆႉ တိုၼ်းဢမ်ႇႁၢႆလႆႈ။ သင်ဝႃႈ RCSS ႁၢႆၵေႃႈ SSPP ဢမ်ႇႁၢႆလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵူၼ်းမိူင်းပိုင်ႈဢိင်ၸႂ်ယႂ်ႇယူႇၼႆႉ ဢၼ်ၸိုဝ်ႈသဵင်ယႂ်ႇၼႆႉ ပဵၼ်ႁႅင်းတပ်ႉသိုၵ်းသွင်တပ်ႉသိုၵ်းၼႆႉ ဢမ်ႇဝႃႈ SSPP ဢမ်ႇဝႃႈ RCSS ပေႃးဝႃႈၽွမ်ႉႁူမ်ႈၵၼ်လႆႈၼႆႉ ဢမ်ႇဝႃႈၸုမ်းသင်ႇၶႃႇ ဢမ်ႇဝႃႈၸုမ်းၵူၼ်းမိူင်း ဢမ်ႇဝႃႈၸုမ်းလုၵ်ႈဢွၼ်ႇၼုမ်ႇႁဝ်းၶဝ် ၵူႈၵေႃႉၵေႃႉၼႆႉ မိူဝ်ႈဢၼ်ႁၼ်လိၵ်ႈလူင်းလၢႆးမိုဝ်းၵိုတ်းတိုၵ်းၵၼ် တီႈၵဵင်းမႆႇၼၼ်ႉ ပွၵ်ႈၼိုင်ႈၵေႃႈ ၵူၼ်းၼုမ်ႇၵူႈၸုမ်းၸုမ်း ဢၼ်ယူႇၼႂ်းမိူင်းႁူမ်ႈတုမ်ၼၼ်ႉ ပဵၼ်ဢၼ်လီ ယိၼ်းၸူမ်းယိၼ်းသိူဝ်းတႄႉတႄႉ ဢမ်ႇဝႃႈၼႂ်းမိူင်းၼွၵ်ႈမိူင်း ၸူမ်းၸူမ်းသိူဝ်းသိူဝ်းတႄႉ။ ၵမ်းလိုၼ်းသုတ်းမႃးၵေႃႈ ပဵၼ်လိၵ်ႈလူင်းလၢႆးမိုဝ်းၵိုတ်းတိုၵ်းဢၼ်ပွမ်ၵူၺ်း။ လူင်းလၢႆးမိုဝ်းၵိုတ်းတိုၵ်း ဢမ်ႇပႆႇတၼ်းထိုင်လိူၼ် သမ်ႉၶိုၼ်းမႃး ၽၢႆႇ SSPP သမ်ႉၶိုၼ်းမႃး ဝႅတ်ႉလွမ်ႉတီႉၺွပ်း ၽၢႆႇၵဵပ်းၶွၼ်ႇ RCSS တီႈၼႂ်းၸႄႈဝဵင်းလၢႆးၶႃႈ။ ဢၼ်ၼႆႉမၼ်းပွင်ႇဝႃႈ SSPP ၼႆႉ မၼ်းဢမ်ႇပိူင်ႈၵၼ်သင်တင်းမိူင်းၶမဵၼ်။ ပေႃးၶႃႈမႃးတႅၵ်ႈၵၼ်ၸိူင်ႉၼႆၵေႃႈ မၼ်းၵေႃႈဢမ်ႇပိူင်ႈၵၼ် မၼ်းၵေႃႈဢမ်ႇၽိတ်းၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဢမ်ႇၽိတ်းၼႆႉၼႆ မၼ်းၵေႃႈၽိတ်းၵၼ်ၵူႈတီႈ။ မၼ်းယၢမ်ႈမီးၽိတ်းယဝ်ႉ ပေႃးႁဝ်းၶိုၼ်းႁူႉလွၵ်းလၢႆးၵႄႈၶႆမၼ်းၼႆ ဢၼ်ၼႆႉပဵၼ်ပုၼ်ႈလီ တႃႇၸိူဝ်ႉၸၢတ်ႈဝၢၼ်ႈမိူင်းသေဢမ်ႇၵႃး ပဵၼ်ပုၼ်ႈတႃႇဢၼ်ၸိုဝ်ႈသဵင်သူၸဝ်ႈ တေလီၸွမ်းထႅင်ႈၵွၼ်ႇၶႃႈ။ ဢၼ်ၼႆႉၶႃႈၼႃႇ ဢမ်ႇၸႂ်ႈဝႃႈ ၶႃႈၸၢႆးဝၼ်းႁူႉၼႃႇ တၢတ်ႈၼႃႇ ၵႅင်ႇၼႃႇၵေႃႈဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ ပေႃးဢမ်ႇမီးၵူၼ်းသူင်ႇၶၢဝ်ႇၵေႃႈ ၵူၼ်းလၢတ်ႈၶၢဝ်ႇၵေႃႈ တိုၼ်းတေဢမ်ႇမီးၼႆၶႃႈ။ ၵူၼ်းတေႁဵတ်းသင်ၵေႃႈယဝ်ႉ ႁဵတ်းၵႂႃႇၵေႃႉလဵဝ်ၼႆႉ မၼ်းတိုၼ်းဢမ်ႇပဵၼ်ပၢင်ၼႆ။ ဢၼ်ၼႆႉသူၸဝ်ႈတွင်းဝႆႉၶႃႈၼႃႇ။ ဢၼ်သူၸဝ်ႈ သင်ဝႃႈ SSPP ၼႆႉ ယွမ်းဝၢင်းပႅတ်ႈသိူဝ်ႈၶူဝ်းၶဵဝ်တင်းမူတ်းသေၼႆ ပဵၼ်ၽူႈယိပ်းၵုမ်းၵမ် မိူၼ်ၸိူင်ႉၼင်ႇ ၸဝ်ႈသိူဝ်ထႅၼ်ႈႁိုဝ် ဢမ်ႇၼၼ် ၸဝ်ႈၸွမ်မိူင်းၼႆ ပေႃးၼႆ ၵူၼ်းလႅတ်းသႅဝ်းၼႂ်းၸုမ်း SSPP ၶႃႈ မီးတင်းၼမ်ၶႃႈ။ ဢၼ်မီးတင်းၼမ်ၼၼ်ႉ ၵွပ်ႈသင်လႄႈ ဢမ်ႇႁူႉလွင်ႈၵၢၼ်ၶၢဝ်ႇၵၢၼ်ငၢဝ်း ဢမ်ႇႁူႉလွင်ႈၵၢၼ်ဝၢၼ်ႈၵၢၼ်မိူင်းၶႃႈ။ ၵွပ်ႈပိူဝ်ႈ ၸႃႉဢၼ်ဢမ်ႇမီးပၢႆးပိၺ်ႇၺႃႇသမ်ႉမိူၵ်ႈ ပေႃးမိူၵ်ႈယဝ်ႉ ၵူၼ်းလူင်သမ်ႉႁၼ်ဝႃႈ မၼ်းၶႅၼ်ႇၼႆသေ လိုင်းၸၼ်ဢဝ်မၼ်းၶိုၼ်ႈမႃးတႄႉတႄႉလႄႈ ၼႃႈႁၢင်ႈမၼ်းတေမိူၵ်ႈႁႅင်းၵႂႃႇ မိူဝ်ႈမၼ်းပဵၼ်ၵူၼ်းဢွၼ်ႇၼၼ်ႉ ၵမ်ႈပႃႈၼမ်ၼႆၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေလၢတ်ႈၼႄၵႃႈၼႆႉၵွၼ်ႇ။ ဢၼ်ၼႆႉၵေႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႆႉ မိူဝ်ႈၼႆႉ ဝၼ်းထီႉၵႃႈႁိုဝ်ၶႃႈၼၼ်ႉ ၵမ်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 26 12 လိူၼ် ပီ 2025 ၼၼ်ႉၶႃႈၼေႃႈ။ ၵေႃႈ သိုၵ်း SSPP ပိုတ်းယိုဝ်းၵၼ်ၶိုၼ်း တီႈဝၢၼ်ႈႁူဝ်ၶူဝ် ၸႄႈဝဵင်းၵူတ်ႉၶၢႆ လူႉတၢႆၼိုင်ႈၵေႃႉ မၢတ်ႇၸဵပ်းၼိုင်ႈၵေႃႉ။ ဝၼ်းထီႉ 26 12 လိူၼ် ပီ 2025 သိုဝ်ႈထိူၼ်ႇ တီႈဝၢၼ်ႈႁူဝ်ၶူဝ် ထုင်ႉမိူင်းယု ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၼၼ်ႉ မီးၵေႃႉသိုၵ်းၵေႃႉႁၢၼ် SSPP ၼင်ႇၵၼ် လႆႈမီးလွင်ႈဢဝ်ၵွင်ႈယိုဝ်းၵၼ်ၶိုၼ်းသေ မီးၵူၼ်းတၢႆၼိုင်ႈၵေႃႉ မၢတ်ႇၸဵပ်းၼိုင်ႈၵေႃႉၼႆ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ဝၼ်းထီႉ 25 12 လိူၼ် ပီ 2025 ယၢမ်းၵၢင်ၶမ်ႈ 8 မူင်း 30 မိၼိတ်ႉ 30 မိၼိတ်ႉၼၼ်ႉ ၵူၼ်းလူင်ဝၢၼ်ႈႁူဝ်ၶူဝ်လႄႈ သိုၵ်း SSPP ၶဝ် လႆႈၵႂႃႇႁွင်ႉဢဝ်တူဝ်ၸၢႆးယီႇထူဝ်ႇ ၵေႃႉပဵၼ်သိုၵ်း လႆႈၵိုတ်း ၸၢႆးယီႇထူဝ်ႇ ၵေႃႉပဵၼ်သိုၵ်း ဢၼ်လႆႈၵိုတ်းလိုဝ်ႈၼႃႈၵၢၼ်သိုၵ်းဝႆႉၼၼ်ႉ ၵႂႃႇတီႈ ဢွင်ႈတီႈဢၼ်ၵူၼ်းသိုၵ်း ၼင်ႇၵၼ် လႆႈပိုတ်းယိုဝ်းၵၼ်ၶိုၼ်းၼၼ်ႉ ၼႆယဝ်ႉ။ မၼ်းလႆႈဢဝ်ၶႂၢင်ႉလိုဝ်ႈၵၢၼ်သေ ပွၵ်ႈမိူဝ်းႁိူၼ်း။ ၽိူဝ်ႇဝႃႈမၼ်းထိုင်ႁိူၼ်းယဝ်ႉ မၼ်းၼႆႉၵိၼ်လဝ်ႈၼမ်ၼႃႇသေ လႆႈၽိတ်းပိူင်ႈလူလဝ်ႈၵႂႃႇလႄႈ ၵူၼ်းၶဝ်ၸင်ႇမႃးႁွင်ႉမၼ်းပွၵ်ႈမိူဝ်းတီႈတပ်ႉ ၽွင်းပူႇၵႄႇဝၢၼ်ႈ ႁွင်ႉဢဝ်ၵူၼ်းသိုၵ်းၵမ်ႈၽွင်ႈ ၽႅဝ်မႃးတီႈႁိူၼ်းမၼ်းသေ မႃးတီႉၺွပ်းမၼ်းၼၼ်ႉ မၼ်းၸၢႆးယိပ်းဢဝ်ၽႃႉမိတ်ႈသေ ယိပ်းဢဝ်ၽႃႉမိတ်ႈ ယွၼ်းၼွမ်းၶႃႈ ၽႃႉမိတ်ႈ ဢီႈသင်ၶႃႈၼႆႉ ယွၼ်းၼွမ်းၶႃႈ တႃၵေႃႈဢမ်ႇၶႂ်ႈလီၶႃႈၼေႃႈ။ ၵႂႃႇၽၼ်းပူႇၵႄႇဝၢၼ်ႈလႄႈ ၵူၼ်းသိုၵ်းၶဝ် ဝႃႈၼႆ။ ၽွင်းၼၼ်ႉ ပူႇၵႄႇဝၢၼ်ႈလႄႈ ၵူၼ်းသိုၵ်းၶဝ်ၵေႃႈ ၶတ်းၸႂ်ႁၢမ်ႈတၢပ်ႈယူႇသေတႃႉ မၼ်းသမ်ႉလႅၼ်ႈပၢႆႈၶဝ်ႈၽၢႆႇၺႃးတူၼ်ႈမႆႉသေယဝ်ႉ ၽွင်းၼၼ်ႉ မၼ်းၸင်ႇလၢၵ်ႈဢဝ်ၵွင်ႈဢွၵ်ႇမႃးယိုဝ်းသႂ်ႇၵူၼ်းသိုၵ်းၵေႃႉၼိုင်ႈ သိုၵ်းၵမ်ႈၽွင်ႈၵေႃႈ ယိုဝ်းၶိုၼ်းလႄႈ မၼ်းၸၢႆးၵေႃႈ လႆႈလူႉတၢႆထင်တီႈၵမ်းလဵဝ်ဢေႃႈ ဝႃႈၼႆ။ ဝၢႆးသေပဵၼ်လွင်ႈယိုဝ်းၵၼ်ယဝ်ႉၵေႃႈ ၵူၼ်းသိုၵ်း SSPP ၸၢႆးဢၢႆႈယီႈထူဝ်ႇ ဢႃႇယု 45 ပီ လႆႈလူႉသဵင်ႈတၢႆၵႂႃႇသေ ၵူၼ်းသိုၵ်း SSPP ၸၢႆးလဝ်ႈဝူး လႆႈမၢတ်ႇၸဵပ်းသေ ယၢမ်းလဵဝ် ယူတ်းယႃတူဝ်ဝႆႉ ယူႇတီႈႁူင်းယႃၵူၼ်းမိူင်း ဝဵင်းၵူတ်ႉၶၢႆ ဝႃႈၼႆ။ ၶၢပ်ႈတူဝ်ၸၢႆးယီႈထူဝ်ႇ ၸၢႆးဢၢႆႈယီႈထူဝ်ႇ ဢၼ်လူႉသဵင်ႈၵႂႃႇၼၼ်ႉတႄႉ ယူႇတီႈၵူၼ်းဝၢၼ်ႈလႄႈ ၵူၼ်းသိုၵ်းၶဝ် လႆႈဢဝ်ၶၢပ်ႈတူဝ် ၽဝ်ၾႆးၵႂႃႇ ဝၼ်းထီႉ 26၊ 12 လိူၼ် ပီ 2025 ၼၼ်ႉ ယၢမ်းၵၢင်ၼႂ်ၼၼ်ႉသေ ၵႂႃႇလုမ်းလႃးပၢင်ၸႃႉမၼ်းၵေႃႈ ယူႇတီႈတပ်ႉသိုၵ်းၸိုင်ႈတႆး SSPP ၵေႃႈလႆႈႁပ်ႉဢဝ်ပုၼ်ႈၽွၼ်းသေ တီႈၵမ်ႉၸွႆႈပၼ်ပႃးၼႆ ၽူႈၸၢႆးပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ယူႇတီႈၽၢႆႇၶၢဝ်ႇတပ်ႉသိုၵ်းၸိုင်ႈတႆး SSPP/SSA တႄႉဢေႃႈ ဢမ်ႇပႆႇႁၼ်ဢွၵ်ႇမႃးလၢတ်ႈသင် လႆႈဢွၵ်ႇၶၢဝ်ႇသပ်းလႅင်း လႆႈဢွၵ်ႇၶၢဝ်ႇသပ်းၸႅင်ႈၼႄ လွင်ႈတၢင်းပိူင်ပဵၼ်ၼႆႉသင်ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 26၊ 12 လိူၼ် ပီ 2025 ၼၼ်ႉ ၼႆယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပိူင်ပဵၼ်ဢၼ်ၼႆႉ ပိူင်ပဵၼ်သင်ၼႆ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆး ဢၼ်ပိူင်ပဵၼ်ၼႆႉတႄႉတႄႉၼႆ မၼ်းပဵၼ်လွင်ႈ SSPP ႁဝ်းၶႃႈဝႆႉမၢင်မၢင်။ ၼိုင်ႈ ၵူၼ်းသိုၵ်းၵိၼ်ယႃႈ ဢမ်ႇၵူတ်ႇထတ်း ဢမ်ႇပၼ်တၢမ်ႇ။ သွင် ၵိၼ်ယႃႈၵိၼ်လဝ်ႈၸွမ်းၵၼ်ႁေ လႆႈယွင်ႇမႃႉ။ ပေႃးယွင်ႇမႃႉၵႂႃႇၵေႃႈ သမ်ႉၸႂ်ႉလွၵ်းလၢႆးႁူႉၶၢႆႉ ၵႄႈပၼ်ႁႃ ၸႃႉၵႂႃႇၸိူဝ်းၼႆႉ မီးဝႆႉတင်းၼမ်။ ပဵၼ်မႃးယဝ်ႉ ႁဝ်းၶႃႈတေႁဵတ်းၸိူင်ႉႁိုဝ် ၵႄႈလိတ်ႈ ဢၼ်ဝႃႈၼၼ်ႉ ၵူၼ်းလူင်ၼႂ်းမုၵ်ႉၸုမ်း SSPP ႁဝ်းၶႃႈ ဝႆႉၵတိမၢင်မၢင် ဝႆႉလွင်ႈတၢင်းဢၼ်လၢတ်ႈၵႂၢမ်း ဢမ်ႇမီးၵတိၼၼ်ႉ ပဵၼ်ယႂ်ႇ။ ၵွပ်ႈပိူဝ်ႈၼၼ်လႄႈ ပိူင်ပဵၼ်ၸိူဝ်းၼႆႉၼၼ်ႉ ပဵၼ်ပိူင်ပဵၼ်ဢၼ် ၵူၼ်းလူင်ၼႂ်းမုၵ်ႉၸုမ်းၼိုင်ႈၵေႃႉၼႆႉ ဢမ်ႇမီးလွင်ႈတႅပ်းတတ်း ဢမ်ႇမီးလွင်ႈႁတ်းႁၢၼ် ဢမ်ႇမီးလွင်ႈၸႂ်သိုဝ်ႈယူဝ်း ၸိူင်ႉၼၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၢင်လိူၵ်ႈတင်ႈ သေၼႃႈ ၸႄႈဝဵင်း ၼႂ်းမိူင်းတႆးပတ်းပိုၼ်ႉ ၸိူဝ်းသိုၵ်းမၢၼ်ႈယိုတ်းမိူင်းၶိုင်ပွင် တေၶတ်း တေၸတ်းပၢင်လိူၵ်ႈတင်ႈ။ ဢၼ်ၼႆႉၵေႃႈ ၶၢဝ်ႇၽူႈတွႆႇႁွၵ်ႈ ဝၼ်းထီႉ 27၊ 12 လိူၼ် ပီ 2025 သိုၵ်းမၢၼ်ႈယိုတ်းမိူင်းၼႆႉ တေၸတ်းႁဵတ်းပၢင်လိူၵ်ႈတင်ႈ ၼႂ်းမိူင်းႁူမ်ႈတုမ်ပတ်းပိုၼ်ႉ တႄႇဝၼ်းထီႉ 28၊ 12 လိူၼ် ပီ 2025 ပဵၼ်ၵမ်းထီႉၼိုင်ႈ။ ၵမ်းထီႉသွင် တေၸတ်းႁဵတ်းဝၼ်းထီႉ 11၊ 1 လိူၼ် ပီ 2026 လႄႈ ၵမ်းထီႉသၢမ် ၶိုင်ပွင်ဝႆႉ တေၸတ်းႁဵတ်းဝၼ်းထီႉ 25၊ 1 လိူၼ် ပီ 2026 ၼႆယဝ်ႉ။ ၼႂ်းမိူင်းတႆး 55 ၸႄႈဝဵင်းၼႆႉ ၶွမ်ႇမသျိၼ်ႇၵမ်ၵၢၼ်ပၢင်လိူၵ်ႈတင်ႈ မိူင်းႁူမ်ႈတုမ် UEC တႂ်ႈဢမ်ႇၼၢတ်ႈသိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇသဵၼ်ႈၸိုဝ်ႈ ၼေႃႇပူႇတႅၼ်း တႃႇ 38 ၸႄႈဝဵင်းၵူၺ်း။ တႃႇ 17 ၸႄႈဝဵင်းတႄႉ ဢမ်ႇပဵၼ်ၸတ်းပၢင်လိူၵ်ႈတင်ႈ။ လိူဝ်ၼၼ်ႉ တႃႇ 13 ၸႄႈဝဵင်း ၼႂ်းမိူင်းတႆးၼႆႉ သိုၵ်းမၢၼ်ႈပိုၼ်ၽၢဝ်ႇ ပဵၼ်ငဝ်းလၢႆးၶိုၵ်ႉၶၵ်ႉ ၵူၺ်းဢမ်ႇၵႃး ၼႂ်းပိုၼ်ႉတီႈ သိုၵ်းဝႃႉၵုမ်းၵမ် တႃႇသီႇၸႄႈဝဵင်းၵေႃႈ ဢမ်ႇၸတ်းႁဵတ်းပၢင်လိူၵ်ႈတင်ႈ ပဵၼ်ၸိူင်ႉႁိုဝ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ပၢင်လိူၵ်ႈတင်ႈသွမ်ႉ မိူၼ်ၸိူင်ႉၼင်ႇၼႂ်းၸႄႈဝဵင်း မိူၼ်ၸိူင်ႉၼင်ႇၼႂ်းၸႄႈဝဵင်း လၢႆလၢႆၸႄႈဝဵင်း ၼႂ်းမိူင်းတႆးႁဝ်းၶႃႈ ၶဝ်ၸတ်းႁဵတ်းၵႂႃႇယဝ်ႉၶႃႈၼႃႇ။ ၶဝ်ၸတ်းႁဵတ်းၵႂႃႇယဝ်ႉ တႃႇတႄႇမိူဝ်ႈၼႂ်းဝၼ်းထီႉ 26၊ 27၊ 28 တေပဵၼ်ပၢင်လိူၵ်ႈတင်ႈ။ ပၢင်လိူၵ်ႈတင်ႈသွမ်ႉဢၼ်ၼႆႉၼႆႉ သမ်ႉတီႈၵဵပ်းႁိပ်ႇ သမ်ႉၵႂႃႇၵဵပ်းဝႆႉတီႈ ငဝ်ႈတပ်ႉသိုၵ်းယေးမူးမၢၼ်ႈ တေသိုဝ်ႈယူဝ်းႁႃႉ ဢမ်ႇသိုဝ်ႈယူဝ်းၼႆ ပီႈၼွင်ႉႁဝ်းၶဝ် ၶိုၼ်းထတ်းၵၼ်တူၺ်းၶႃႈ။ လွင်ႈတၢင်းဢၼ်မၢၼ်ႈႁဵတ်းၸိူင်ႉၼႆၼႆႉ မိူဝ်ႈဢွၼ်တၢင်းမၼ်းတေမီးၵူၼ်းလူင်ပွၵ်ႉႁိုဝ် ဢမ်ႇၼၼ် ပၼ်ႇပဵၼ်ႇလဵပ်ႈယၢမ်းၵၼ်ႁဵတ်းၸိူင်ႉၼၼ်သေ ပႆႇ ၵမ်းၼႆႉသမ်ႉ ဢၼ်တီႈၵႂႃႇတွတ်ႈၶႅပ်းၵႂၢင်ၸႂ် မိူဝ်ႈၼႂ်းဝၼ်းထီႉ 26၊ 27 ၼၼ်ႉသမ်ႉ ဢဝ်ၵႂႃႇသိမ်းဝႆႉတီႈၼႂ်းတပ်ႉသိုၵ်းမၢၼ်ႈ။ ဢၼ်ၼႆႉမၼ်းတေမီးလွင်ႈသိုဝ်ႈယူဝ်းသင်ၶႃႈ။ ဢၼ်ၼႆႉမီးၽႂ်ၶဝ်ႈၵႂႃႇပႂ်ႉတူၺ်းလႆႈၶႃႈလူး၊ ဢမ်ႇမီးၽႂ်ၵူတ်ႇထတ်းလႆႈၶႃႈလူး။ လွင်ႈသိုဝ်ႈယူဝ်းဢၼ်ဝႃႈၼၼ်ႉ မၢၼ်ႈဢမ်ႇႁူႉၸၵ်းၶႃႈလူး။ ၽႂ်ယုမ်ႇမၢၼ်ႈၵေႃႈ မၼ်းငိုဝ်ႈဝႆႉ။ မိူၼ်ၸိူင်ႉၼင်ႇၼႂ်းၸႄႈဝဵင်း ၸွမ်းၶႅပ်ႇၶိပ်ႇလႅၼ်လိၼ်တႆးထႆးၼၼ်ႉ မီးဝႆႉလွင်ႈဢၼ်ၶိုၵ်ႉၶၵ်ႉ။ ငဝ်းလၢႆးပိူင်တႅၵ်ႈမၼ်း မိူၼ်ၸိူင်ႉၼင်ႇ ပႃႇတီႇဝႃႉၵေႃႈမီး၊ ပႃႇတီႇတႆးၵေႃႈမီး၊ ပႃႇတီႇ မၢင်ပႃႇတီႇၼၼ်ႉ ၶႃႈႁဝ်းၸၢႆးဝၼ်း တမ်ႈပႆႇႁူႉၸၵ်းထႅင်ႈၵွၼ်ႇၼႃႇ။ ဢၼ်ၼႆႉယွၼ်ႉၼွမ်းတီႈၶႃႈႁဝ်းဢမ်ႇႁူႉၸၵ်းပႃႇတီႇမၼ်း။ ၵမ်ႈၽွင်ႈၵေႃႈပဵၼ်ၵွၵ်းပၢၼ်းဢူဝ်း၊ ၵမ်ႈၽွင်ႈၵေႃႈပဵၼ် PP သၢမ်တူဝ် ၸိူဝ်းၼႆႉ ပဵၼ်ပႃႇတီႇသင်တႄႉ ၶႃႈႁဝ်းၵေႃႈဢမ်ႇႁူႉၶႃႈၼေႃႈ။ ဢၼ်ၼၼ်ႉၵေႃႈယွၼ်ႉၼွမ်း ပဵၼ်ၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈႁဝ်းလႆႈလၢတ်ႈဢွၵ်ႇၵႂႃႇၸိူဝ်းၼႆႉ သင်ဝႃႈမီးလွင်ႈတုမ်ႉတိူဝ်ႉ ၸုမ်းလႂ်မူႇလႂ်ၼႆၵေႃႈ ၶႅၼ်းတေႃႈ ၶႂၢင်းပၼ်ၶႃႈႁဝ်းၸၢႆးဝၼ်းဢိတ်းၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ပႃႇတီႇတူဝ်တႅၼ်းတႆးႁဝ်းၶႃႈၵေႃႈ ၸိုဝ်ႈတႆးဢမ်ႇမီး ယဝ်ႉၵေႃႈပဵၼ်ၸိုဝ်ႈမၢၼ်ႈလၢႆလၢႆ။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇလႆႈလိူၵ်ႈတင်ႈၼႂ်းမိူင်းတႆး၊ ႁဝ်းလိူၵ်ႈတင်ႈၼႂ်းမိူင်းမၢၼ်ႈၶႃႈၼေႃႈ ပီႈၼွင်ႉႁဝ်းၶဝ်။ ဢၼ်ၼႆႉၵေႃႈပဵၼ်ပိူင်ပဵၼ်ဢၼ်တီႈၶႃႈႁဝ်းလႆႈႁၼ်လႄႈ ဝႃႈလႃႈၵေႃႈ လိၵ်ႈတႆး ၵႂၢမ်းတႆး ၸိုဝ်ႈတႆးၼႆႉ တေလႆႈဝႆႉပၼ်ၵူၼ်းဝၢၼ်ႈၼွၵ်ႈၼႃးပၢင်ႇဢွၼ်ႇႁဝ်းၶႃႈ ၸႂ်ႉၵႂႃႇယဝ်ႉၶႃႈႁိုဝ်။ ပေႃးပဵၼ်ၵူၼ်းၼႂ်းမဵဝ်းၼႂ်းဝဵင်း ၼႂ်းဢၼ်ပဵၼ်လုၵ်ႈၸဝ်ႈလုၵ်ႈၶုၼ်ၸိူဝ်းၼၼ်ႉတႄႉ ၵႂၢမ်းတႆးလိၵ်ႈတႆး တေဢမ်ႇၶႂ်ႈၸႂ်ႉယဝ်ႉ၊ တေလႆႈၸႂ်ႉၵႂၢမ်းမၢၼ်ႈ လိၵ်ႈမၢၼ်ႈ ၸႃႉၵႂႃႇၸိူဝ်းၼႆႉၵႂႃႇယဝ်ႉၶႃႈႁိုဝ်။ ဝႃႈလႃႈၵေႃႈ ပေႃးဢမ်ႇႁူႉၵႂၢမ်းမၢၼ်ႈ ပေႃးဢမ်ႇမေႃလိၵ်ႈမၢၼ်ႈ ဢၼ်ၼၼ်ႉပဵၼ်ၵူၼ်းၸၼ်ႉတႅမ်ႇ ၼႂ်းသၢႆတႃၵူၼ်းယူႇၼႂ်းဝဵင်းႁဝ်းၶဝ်ၶႃႈႁိုဝ်ၼႆ။ ဢၼ်ၼႆႉၵေႃႈယွၼ်ႉၼွမ်း ၵွပ်ႈပိူဝ်ႈဝႃႈဢမ်ႇႁူႉလႄႈထၢမ်၊ သင်ဝႃႈထၢမ်ၵႂႃႇယဝ်ႉ ဢမ်ႇပေႃးၶဝ်ႈႁူလီၼႆၵေႃႈ ယွၼ်ႉၼွမ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵမ်ႈပႃႈၼမ် ဢၼ်ယူႇၼႂ်းဝဵင်းၼႆႉ ၵႂၢမ်းတႆးတေဢမ်ႇၶႂ်ႈလၢတ်ႈၶႃႈၼႃႇ။ ပေႃးဝႃႈၵႂၢမ်းတႆးၼႆႉ ဝႆႉပၼ်ၵူၼ်းဝၢၼ်ႈၼွၵ်ႈၼႃးပၢင်ႇႁဝ်းၶႃႈၸႂ်ႉႁေ ယဝ်ႉၵေႃႈ လိၵ်ႈတႆးၵေႃႈ ဝႆႉႁႂ်ႈၵျွင်းမုၼ်ၸဝ်ႈတႆးႁဝ်းၶႃႈ ၵဵပ်းၶွမ်ပႅင်းသိမ်းဝႆႉႁေ ဢၼ်တီႈလုၵ်ႈလၢၼ် ၼေႃႇတႅၼ်းၶိူဝ်းႁဝ်းၶႃႈ ဢၼ်ပဵၼ်ၵူၼ်းယူႇၼႂ်းဝဵင်းၼၼ်ႉၵေႃႈ တေလႆႈၵႂႃႇၶိုၼ်ႈၵျွင်းသႃႇ တေလႆႈၵႂႃႇၶိုၼ်ႈတႅင်ႇတၢၼ်းတီႈမၢၼ်ႈသေ လႆႈႁဵၼ်းႁူႉဢဝ်လွင်ႈပိုၼ်းမၢၼ်ႈ ထုင်းၸၢမ်ႇမၢၼ်ႈမႃးၸႂ်ႉႁေ တႃႇတေၶိုၼ်းၶုၵ်းၶူၼ်ႉဝူၼ်ႉပွင်ႇ လွင်ႈဢၼ်ပိုၼ်းတႆး လွင်ႈဢၼ်မၢၼ်ႈႁဵတ်းမိူၵ်ႈတေႃႇတႆးႁဝ်းၶႃႈၼၼ်ႉ တေယဵၼ်းႁၢႆၵႂႃႇပႅတ်ႈၼၼ်ႉၼႆ ယွၼ်းၼွမ်းတီႈလၢတ်ႈသိုဝ်ႈၼႆၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈၶႂ်ႈသႄႉၶႃႈ။ လွင်ႈတႄႉၼႂ်းမိူင်းတႆးႁဝ်းၶႃႈၼၼ်ႉ ပဵၼ်မႃးဝႆႉၸိူင်ႉၼႆလၢႆလၢႆၼႆၶႃႈၼေႃႈ။ ၵွပ်ႈပိူဝ်ႈပိူင်ပဵၼ်ဢၼ်ၼႆႉ ႁဝ်းၶႃႈတေၵဵပ်းဢဝ်ၸိူင်ႉႁိုဝ်မႃးတေႃႇတႆႇၶႃႈလႃႇ။ ၵွပ်ႈပိူဝ်ႈပိူင်ပဵၼ်ဢၼ်မုၵ်ႉၸုမ်းၶၢဝ်ႇႁဝ်းၶႃႈ ၵူႈၸုမ်းၸုမ်းၼၼ်ႉၵေႃႈ ႁႂ်ႈပဵၼ်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈသေဢမ်ႇၵႃး ႁႂ်ႈထတ်းသၢင်ပုၼ်ႈတႃႇၵူၼ်းမိူင်းႁဝ်းၶႃႈ ပေႃးတေလႆႈၵတ်းၵတ်းယဵၼ်ယဵၼ် တေလႆႈမီးလွင်ႈၶဵၼ်ဢၼ်သင်တႄႉၵေႃႈ ၶႃႈႁဝ်းၵေႃႈဢမ်ႇဝၢင်းၵႂႃႇၶႃႈၼေႃႈ။ ၵူၺ်းၵႃႈ ႁႂ်ႈလႆႈမီးဝႆႉပဵၼ်တွၼ်ႈသွၼ်။ ပေႃးႁဝ်းၶႃႈမႃးတူၺ်းၽၢႆႇၶၢဝ်ႇ ၸုမ်းၶၢဝ်ႇၼႂ်းမုၵ်ႉၸုမ်း SSPP ႁဝ်းၶႃႈၼႆႉၼႆႉ မိူၼ်ၸိူင်ႉၼင်ႇ ပေႃးဝႃႈ ၵၢၼ်ယွပ်းလႆႈ ဢီႈသင် ဢီႈသင်ဢႃႈၼႆႉ မိူၼ်ၸိူင်ႉဝႃႈ ၶဝ်ၶႂ်ႈပၸၢၼ်တႆးႁဝ်းၶႃႈ။ လိၵ်ႈၽၢႆႇတႆးၼႆႉ ဢမ်ႇၶႂ်ႈတႅမ်ႈတၢင်ႇၶႃႈၼေႃႈ။ ၵူၺ်းၵႃႈ ၽၢႆႇမၢၼ်ႈၼၼ်ႉ ၶတ်းၸႂ်တႅမ်ႈတၢင်ႇ။ မိူၼ်ၸိူင်ႉၼင်ႇ ပေႃးဝၼ်းထီႉ 27 ၵေႃႈ လူင်းပၼ်ဝၢႆးဝၼ်း၊ မိူၼ်ၸိူင်ႉၼင်ႇ ပေႃးဝၼ်းထီႉ 28 ၵေႃႈ ဢမ်ႇတၼ်းလူင်းဝၢႆးဝၼ်းၵေႃႈ တၢမ်းၶမ်ႈတိုၼ်းလူင်းဝႆႉပၼ်။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈ ပွင်ႇၸႂ်ႁႃႉ ဢမ်ႇပွင်ႇၸႂ်ၼႆ ၵူၼ်းႁဝ်းၶႃႈတင်းၼမ်ၼၼ်ႉ ၵူၼ်းႁဝ်းၶႃႈတင်းၼမ်ၼၼ်ႉ လီလႆႈပွင်ႇၸႂ်ၵၼ်တီႈၼႆႈသေ တႃႇတေၶတ်းၸႂ်ႁႂ်ႈပဵၼ်မႃး သၽႃႇဝဢၼ်ၵူၼ်းမိူင်းႁဝ်းၶႃႈ ၵမ်းၶႃႈၼေႃႈ ယွၼ်းၼွမ်းၶႃႈ တီႈၶႂ်ႈၶူဝ်ၼႆၶႃႈၼေႃႈ။ ပဵၼ် ဢေႃႈၶႃႈ ၶႃႈလိုမ်းမႃးၶႃႈၼေႃႈ။ မိူဝ်ႈၼႆႉ ဢဝ်ၵႃႈၼႆႉၵွၼ်ႇ။ ယိၼ်းၸူမ်းၼႆ မႂ်ႇသုင်ၵူႈၵေႃႉၶႃႈ။